မႃးယူႇပဵၼ်ပိူင်ၵၢင်သေလႄႈ လတ်းၵႂႃႇၼႅဝ်းတၢင်းသၢႆၵၢင်ၵူၺ်း။ မိူၼ်ၼင်ႇပိူၼ်ႈသႄႉၼႄးၵူၼ်းသူႇယႃႈၵိၼ်လဝ်ႈၼႆႉၶႃႈၼေႃႈ။ ၵူၼ်းသူႇယႃႈၼႆႉ ၽွၼ်းၸႃႉမၼ်းပဵၼ်ၼၼ်ပဵၼ်ၼႆဢေႃႈၼႆ။ ပေႃးႁဝ်းဢမ်ႇလႆႈသူႇယႃႈၵေႃႈ မၼ်းတိူဝ်ႉၸႂ်ယၢင်ႇႁဝ်းၶႃႈၼေႃႈ။ ပိူၼ်ႈသႄႉၼႄးၵူၼ်းၵိၼ်လဝ်ႈ ၵိၼ်လဝ်ႈမဝ်းမႃးၽိတ်းၵၼ် ၵိၼ်ဢိတ်းၵေႃႈ ပိူၼ်ႈၼႄးဝႃႈၵူၼ်းၵိၼ်လဝ်ႈ ပေႃးဢမ်ႇၵိၼ်ဢိတ်းၵေႃႈ မၼ်းဢမ်ႇမႃးၼႄးႁဝ်းၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ သင်ၸိူဝ်ႉဝႃႈၵိၼ်လဝ်ႈၼႆၵေႃႈ တေလႆႈတွင်းၸႂ်ႁဝ်းယဝ်ႉဝႃႈ လဝ်ႈ ၵူၼ်းၵိၼ်လဝ်ႈၼႆႉ ပေႃးၵိၼ်မႃးၽိတ်းၵၼ်မေႃးၵၼ်။ ၵေႃႉဢၼ်ၵိၼ်လဝ်ႈဢိတ်းလႄႈ မၼ်းလႆႈၽိတ်းပိူၼ်ႈၵေႃႈ ဢေႃႈ ၵေႃႈၵိၼ်ဢိတ်းၵေႃႈ ဢမ်ႇလႆႈၽိတ်းၽႂ်လူင် မၼ်းၵေႃႈဢမ်ႇတွင်းၸႂ်မၼ်းၶႃႈၼေႃႈ။ ၵေႃႉဢၼ်ၵိၼ်ဢိတ်းသေလႄႈ သမ်ႉမေႃႁႃၽိတ်းပိူၼ်ႈၼၼ်ႉ မၼ်းၵေႃႈတေတွင်းၸႂ်မၼ်းၼၼ်ႉၶႃႈၼႃႇ။ ဢၼ်ၶႃႈလၢတ်ႈၼၼ်ႉ တေပဵၼ်ၸိူင်ႉၼၼ်ၵူၺ်း။ မိူၼ်ၼင်ႇၼႂ်းၼႅဝ်းတၢင်း ၶေႃႈၵႂၢမ်းထမ်း ၶေႃႈၵႂၢမ်းၶမ်းၽြႃးပဵၼ်ၸဝ်ႈ လႄႈ ၸဝ်ႈသင်ႇၶႃႇၶဝ် ဢဝ်မႃးႁေႃးမႃးပျေႃးၼႄ တၵ်ႉၵႃႇသတ်ႉထႃး တင်းမူတ်းလၢႆၸိူဝ်းၼၼ်ႉၵေႃႈ ပဵၼ်ၶေႃႈၵႂၢမ်းၽြႃးပႅတ်ႇတိၵ်းဝႆႉလၢႆလၢႆၶႃႈ ၼႂ်းသိၼ်ႁႃႈသဵၼ်ႈ ၸိူဝ်းၼၼ်ႉၶႃႈၼေႃႈ။ ၵႃႇမေႇသု မုသႃႇဝႃႇတႃႇ ၸိူဝ်းၼၼ်ႉ လၵ်ႉၶူဝ်းၶွင်ပိူၼ်ႈၸိူဝ်းၼၼ်ႉ မၼ်းပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈၶႃႈၼႃႇ။ ဢၼ်လၢတ်ႈၸိူဝ်းၼၼ်ႉၼႃႇ ၸွင်ႇပေၽႂ်ၶႃႈ၊ မၼ်းပေၸဝ်ႈ ပေၶုၼ် ပေမုၼ်ၸဝ်ႈ ၵူၼ်းၶိုၼ်းၶႃႈၼၼ်ႉ မၢင်မူတ်းၶႃႈၼၼ်ႉ။ ပေႃးႁဵတ်းဢၼ်ၼႆႉ မၼ်းၽိတ်းၸိူင်ႉၼႆ၊ ပေႃးႁဵတ်းဢၼ်ၼႆႉ ၽိတ်းၸိူင်ႉၼႆ၊ ပေႃးၵိၼ်ၼႆၸိူင်ႉၼႆ ၽိတ်းၸိူင်ႉၼႆၼႆ မၼ်းလၢတ်ႈပႃးမူတ်းၶႃႈ။ မၼ်းပႃးၵေႃႉၼႆႉၵေႃႉၼၼ်ႉ ပႃးၽူႈယိင်းၵူၼ်းၸၢႆးၶႃႈၼၼ်ႉ။ ၵူၺ်းၵႃႈ သင်ၸိူဝ်ႉႁဝ်းဢမ်ႇထိၶိုၵ်ႉၸိူဝ်းၼၼ်ႉၼႆ ၸွင်ႇပႃးႁဝ်းၶႃႈ ဢမ်ႇပႃးၶႃႈ။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင် လွင်ႈဝႃႈတၢင်းႁၵ်ႉဢၼ်ဝႃႈၼၼ်ႉၼႆႉ ပေႃးႁဝ်းႁၵ်ႉပိူၼ်ႈလႄႈ ပိူၼ်ႈႁၵ်ႉႁဝ်း၊ ႁဝ်းယွမ်းတေႃႇပိူၼ်ႈလႄႈ ပိူၼ်ႈယွမ်းတေႃႇႁဝ်းၼႆၵေႃႈ မၼ်းမီးၽွၼ်းလီသင်တွၼ်ႈတႃႇႁဝ်းၶႃႈ။ ယွၼ်ႉပိူဝ်ႈၼႆလႄႈ မၼ်းၵေႃႈလႆႈၵျႅၵ်ႇၵၼ် မၼ်းၵေႃႈလႆႈၽႄၵၼ်။ ပေႃးမီးၵူၼ်းလီလၢႆလၢႆၵေႃႈ ႁဝ်းၶႃႈဢမ်ႇႁူႉၸၵ်းၵူၼ်းႁၢႆႉ၊ ပေႃးမီးၵူၼ်းႁၢႆႉလၢႆၵေႃႈ ႁဝ်းဢမ်ႇႁူႉၸၵ်းၵူၼ်းလီၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းလီၵူၼ်းႁၢႆႉ မၼ်းၵိုၵ်းၵမ်ႇၽႃႇမႃး၊ ၵူၺ်းၵႃႈ ႁဝ်းၶႃႈလႆႈယူႇၽၢႆႇလႂ်သေလႄႈ ႁဵတ်းသၢင်ႈၵႂႃႇၵႃႈၼၼ်ႉၵူၺ်းၶႃႈၼေႃႈ။ ယွၼ်းတူင်ႉတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉၵူတ်းသျႄး ပၼ်ၼႆ ပၼ်ႁႅင်းၵၼ်မႃးၼမ်ၶႃႈ။ မႂ်ႇသုင်တင်းသဵင်ႈၶႃႈ။